မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 တူင်ႉတၵ်ႉပီႈၼွင်ႉၶႃႈ တွၼ်ႈၵၢင်ၶမ်ႈၶႃႈၼေႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းမိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်ထႅင်ႈယဝ်ႉၼႆၼႃႇ တွၼ်ႈတႃႇၸိုဝ်ႈသဵင်တႆးၼႆၼၼ်ႉၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၼႆၶႃႈၼေႃႈ။ ဝၢႆးလင်သေ မီးၵူၼ်းၸၢႆးလၢႆလၢႆၵေႃႉၶႃႈ လမ်းႁဵတ်းတီႈပိူၼ်ႈ ထိုင်တီႈႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းသွင်ၵေႃႉၶႃႈၼေႃႈ။ တႃႇၵေႃႉၼိုင်ႈၼႆႉ ဢႃႇယု 21 ပီၶႃႈ ဢၼ်ၼႆႉၵေႃႈ ၺႃးတီႈၵွၵ်းႁူဝ်လႄႈ ဢၼ်ပဵၼ်ႁူဝ်လႆႈၽၢႆႇၶႂႃ ထႅင်ႈၵေႃႉၼိုင်ႈသမ်ႉ ၺႃးတီႈတၢင်းလင်လႄႈ ဢၼ်ႁူဝ်လႆႈၽၢႆႇသၢႆႉ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ယဝ်ႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈလိၼ်းလႅင်း မိူင်းၵွၵ်ႇ ၵုင်းထဵပ်ႈၶႃႈ ၵေႃႈလႆႈၸွမ်းတီႉၺွပ်းတူဝ်ၵူၼ်းႁၢႆႉၼၼ်ႉၼႆၶႃႈၼေႃႈ။ ၵေႃႈ ဢၼ်တီႉလႆႈယဝ်ႉ သၢမ်ၵေႃႉၼႆၶႃႈ။ ဢၼ်ၵိုတ်းလိူဝ်ၸိူဝ်းၼၼ်ႉၼႆၵေႃႈ ၸဝ်ႈၼႃႈတီႈၶဝ် တေၸွမ်းႁႃသေၵေႃႈ မႃးပၼ်တူတ်ႈတၢမ်ႇၵႂႃႇ ႁဵတ်းၼႆၶႃႈဢေႃႈ။ ၼၢႆးတွင်း ဢႃႇယုလႆႈ 23 ပီ လႄႈ တင်းၵေႃႉပဵၼ်ပီႈၼၢင်း ဢႃႇယု 29 ပီၶႃႈၼေႃႈ။ ၵေႃႈလၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ၼႂ်းဝၼ်းတီႈဢၼ်ပဵၼ်ၼၼ်ႉၶႃႈ ၶဝ်ၼႆႉၵေႃႈ ဢွၵ်ႇၵႂႃႇႁႃသိုဝ်ႉတၢင်းၵိၼ်တၢင်းယမ်ႉ ပိုၼ်ႉတီႈႁူၺ်ႈၶႂၢင်ၼႆၶႃႈ။ မိူဝ်ႈၽွင်းၼၼ်ႉၼၼ်ႉၼႆႉၵေႃႈ မီးၵူၼ်းၸၢႆးလၢႆၵေႃႉၶႃႈၼေႃႈ ၶီႇလူတ်ႉၶိူင်ႈသေၵေႃႈ မႃးၵိုတ်းၶႂၢင်တၢင်းၼႃႈၶဝ် ဢမ်ႇတွင်ႈဢမ်ႇထၢမ် ဢမ်ႇလၢတ်ႈဢမ်ႇၸႃသင် ႁဵဝ်ႇၵေႃႈ လမ်းႁဵတ်းတီႈၶဝ်ၶႃႈၼေႃႈ။ ႁဵဝ်ႇလႄႈ ၶဝ်ၼႆႉၵေႃႈ လႅၼ်ႈၶႃႈၼေႃႈ ၵႂႃႇသွၼ်ႈၸွမ်းသႅင်ၸွမ်းလၢၼ်ႉ ၸွမ်းႁိမ်းႁွမ်း ၸိူဝ်းၼၼ်ႉ ပိူဝ်ႈတႃႇဢဝ်တူဝ်လွတ်ႈႁဵတ်းၼႆၶႃႈ။ ၵူၺ်းၵႃႈဝႃႈ ၶဝ်ၼၼ်ႉၼႆႉၵေႃႈ လမ်းၸွမ်း ႁဵဝ်ႇၵေႃႈ လမ်းႁဵတ်းတီႈၼေႃႈ ထိုင်တီႈၺႃး ႁဵဝ်ႇၵေႃႈ လႆႈႁပ်ႉမၢတ်ႇၸဵပ်းၵႂႃႇ ႁဵတ်းၼႆၶႃႈဢေႃႈ။ ၶဝ်ယိုၼ်ယၼ်ဝႃႈ ဢမ်ႇလႆႈႁူႉၸၵ်းၸုမ်းၽူႈၸၢႆး ဢၼ်ၵူၼ်းႁၢႆႉၸိူဝ်းၼၼ်ႉၼႆၶႃႈ။ ၼႃႈတႃၵေႃႈ ဢမ်ႇယၢမ်ႈႁၼ် ဢၼ်ဝႃႈပဵၼ်ၸုမ်းတႆး 999 ၵဝ်ႈသၢမ်တူဝ် ဝႃႈၸုမ်းၵႅင်ႉ RCD ဝႃႈ ဢၼ်တီႈၶဝ်ပဵၼ်ၽူႈၶဵၼ်ၵၼ်ၼၼ်ႉၵေႃႈ ဢမ်ႇလႆႈႁူႉႁၢင်ႈ ဢမ်ႇလႆႈႁူႉၸၵ်း ဢၼ်ဢမ်ႇလႆႈႁူႉၸၵ်းၶဝ်သင် ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းတီႈဢၼ်ပဵၼ်ၼၼ်ႉသမ်ႉ ၶဝ်ၼႆႉၵေႃႈ လႆႈၼုင်ႈဝႆႉသိူဝ်ႈ ဢၼ်မီးႁၢင်ႈတုင်းၸွမ်ပိဝ်ယၢင်း ႁဵတ်းၼႆၶႃႈဢေႃႈ။ ႁဵတ်းလႄႈ ၶဝ်ၼႆႉၵေႃႈ သမ်ႉမႃးလႆႈငိၼ်း ၼႂ်းဢၼ်သူဝ်ႇသျႄႇမီႇတီႇယႃႇ ဢၼ်ၾၢႆႇၸုမ်းတႆး 999 ၵဝ်ႈသၢမ်တူဝ်ၶဝ်ၼၼ်ႉ သမ်ႉဝႃႈ တေၵႂၢတ်ႇလၢင်ႉ ဢၼ်ပဵၼ်ၸုမ်းယၢင်း ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸႂ်ၸႃႉ ၶဝ်ဢမ်ႇႁၢၼ်ႉၸႂ် ၶဝ်ထုၵ်ႇၺႃးၸုမ်းဢၼ်ၶဝ်ၼႆႉ ႁဵတ်းႁၢႆႉမိူဝ်ႈပူၼ်ႉမႃးႁေ ၶဝ်ပဵၼ်ၽူႈၶဵၼ်ၵၼ်ဝႆႉ ႁဵတ်းၼႆၼႃႇၼေႃႈ။ ယဝ်ႉၵေႃႈဝႃႈ တေတွပ်ႇတႅၼ်းၵၼ်ၶိုၼ်း ႁဵတ်းၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ ဢၼ်တီႈႁဵတ်းၵႂႃႇၼၼ်ႉသမ်ႉ ၶႃသွင်ပီႈၼွင်ႉၼၼ်ႉ ဢမ်ႇၸႂ်ႈလႆႈဝႃႈ လႆႈယူႇၼႂ်းၸုမ်းသင်ၸိူင်ႉႁိုဝ်ၼႆၶႃႈ။ ဢၼ်ပဵၼ်ၼၢင်းသၢဝ်ပီႇၶႃႈၼေႃႈ ၵေႃႈလၢတ်ႈဝႃႈ လႆႈႁူပ်ႉထူပ်းပိူင်ပဵၼ်ၸိူင်ႉၼႆၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈႁူမ်ႇလူမ်ႈတႄႉတႄႉၼေႃႈ။ ဢၼ်တႄႉမၼ်းၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းၼေႃႈ ၶဝ်ႈမႃးႁဵတ်းၵၢၼ်ႁဵတ်းငၢၼ်းတီႈၼႂ်းဝၢၼ်ႈမိူင်း လႆႈမႃးပိုင်ႈဢိင်ၼႆဝႃႈ သင်ဝႃႈၸိူင်ႉၼႆၼႆ ႁဵတ်းသၢင်ႈၸိူင်ႉၼႆၼႆႉ မိူၼ်ၼင်ႇဝႃႈ ဢမ်ႇၼပ်ႉယမ်ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ႁဵဝ်ႇၵေႃႈ ႁဵတ်းႁႂ်ႈတိူဝ်ႉၶိူင်ႈသရေႇၼႃႈတႃ ႁႅင်းၵၢၼ်ယၢၼ်မိူင်း တင်းသဵင်ႈတင်းမူတ်း ဢမ်ႇလီပဵၼ်သေဢိတ်း လွင်ႈတၢင်းၸိူင်ႉၼႆ။ ၵွပ်ႈၼၼ်လႄႈ ၶႂ်ႈႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ တီႉၺွပ်းတူဝ်ၵူၼ်းၸိူဝ်းဢၼ်ႁဵတ်းၽိတ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ ၼင်ႇႁိုဝ်တေဢမ်ႇလႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆထႅင်ႈ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ဢွၵ်ႇဝႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ် ပိူၼ်ႈၵေႃႈဢွၵ်ႇၶႃႈၼႃႇ ႁဵဝ်ႇၵေႃႈ ပိူၼ်ႈၵေႃႈသႂ်ႇႁူဝ်ၶေႃႈမၼ်းၵမ်းလဵဝ်ၶႃႈၼေႃႈ ဝႃႈပဵၼ်ၵႅင်ႉထႆးယႂ်ႇ ၵဝ်ႈသၢမ်တူဝ် ႁဵတ်းၸိူင်ႉၼႆၼႆၶႃႈဝႃႈၼႆၼႃႇ။ ႁႄႉလႄႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈၶႃႈၼေႃႈ။ တၢင်းၾၢႆႇဢၼ်ပဵၼ်တႄႉဢႃႇၸီႇဝၼႆၶႃႈၼေႃႈ ၽူႈတူင်ႉၼိုင်ၼႂ်းတူင်ႇဝူင်းထႆးၼႆၶႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈပိူင်ပဵၼ်ၼႂ်းပွၵ်ႈၵမ်းၼႆႉၼႆႉ မၼ်းပဵၼ်ပိူင်ပဵၼ်တီႈဢၼ် တိူဝ်ႉၶိူၵ်ႈ သရေႇၼႃႈတႃ ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်တႄႉမၼ်းယဝ်ႉၼႆႉၼႆ ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ ၶဝ်ၼႆႉၵေႃႈ မႃးယူႇတီႈၼႂ်းမိူင်းၸိုင်ႈထႆးသေၵေႃႈ မႃးႁဵတ်းၵိၼ်ၵၢၼ် မႃးႁႃၵိၼ်လဵင်ႉတွင်ႉ ဢမ်ႇထုၵ်ႇလီလႆႈႁဵတ်းၸိူင်ႉၼႆသေဢိတ်းၼႆၼေႃႈ။ မၼ်းႁဵတ်းႁႂ်ႈတိူဝ်ႉၶိူၵ်ႈ တေလႆႈဝႃႈၸိူင်ႉႁိုဝ် တိူဝ်ႉၶိူၵ်ႈၵူၼ်းႁိမ်းႁွမ်း ၵူၼ်းၼႂ်းပိုၼ်ႉတီႈႁႄႉၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ လမ်းႁဵတ်းၵၼ်ၵႂႃႇထိုင်တီႈ ၼႂ်းသႅင်ႇၼႂ်းႁၢၼ်ႉ ဝႃႈသင်ဝႃႈၸိူင်ႉၼႆ ဢၼ်သႅင်ႇႁၢၼ်ႉၼၼ်ႉသမ်ႉ ပဵၼ်ၶွင်ၵူၼ်းထႆးႁႄႉၼႆၶႃႈ။ မၼ်းတိူဝ်ႉၶိူၵ်ႈၼၼ်ႉၼႃႇၼေႃႈ။ ၶဝ်ႁွင်ႉ ၵႂၢမ်းထႆးၶဝ်ႁွင်ႉဝႃႈ สร้างความเดือดร้อนให้กับคนไทย ႁဵတ်းၸိူင်ႉၼႆၶႃႈၼေႃႈ။ ပိူၼ်ႈလႆႈယၢပ်ႇၽိုတ်ႇ ဝႃႈသင်ဝႃႈၸိူင်ႉၼႆ ၸွမ်းႁႄႉၼႆၶႃႈ။ ႁဵဝ်ႇၵေႃႈ ၶဝ်ၼႆႉၵေႃႈ လႆႈဢွၼ်ဢဝ် ဢၼ်ပဵၼ်ၸဝ်ႈသႅင်ႇလၢၼ်ႉၼၼ်ႉ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇတေဢဝ်တၢင်းၽိတ်း ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈ บุกรุก ၼႆၶႃႈၼေႃႈ ၶဝ်ႈၵႂႃႇၼႂ်းပိုၼ်ႉတီႈပိူၼ်ႈ ဢမ်ႇလႆႈၶႂၢင်ႉသေ ၶဝ်ႈၵႂႃႇၼႂ်းတီႈပိူၼ်ႈ သႅင်ႇပိူၼ်ႈ လၢၼ်ႉပိူၼ်ႈ ဝႃႈသင်ဝႃႈၸိူင်ႉၼႆ ႁႄႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းလၢတ်ႈပႃးထႅင်ႈဝႃႈ ပဵၼ် ၵိုင်ႇလီလႆႈႁဵတ်းၸိူင်ႉၼႆ တီႈၼႂ်းမိူင်းၸိုင်ႈထႆးႁႄႉၼႆၼႃႇၼေႃႈ။ ႁႅဝ်လႄႈ ၵူၼ်းၸိူဝ်းဢၼ်ႁဵတ်းၽိတ်းလႄႈ ဢၼ်ၵဵဝ်ႇၶွင်ႈၸိူဝ်းၼႆႉၼႆႉ ၶဝ်ၼႆႉၵေႃႈ တေၸွမ်းတီႉၺွပ်းမႃး ႁႅဝ်ၵေႃႈ တေပၼ် แบล็คลิสต์ ၶႃႈၼေႃႈ သဵၼ်ႈမၢႆလမ် သဵၼ်ႈမၢႆလမ် ႁႅဝ်ၵေႃႈ သူင်ႇပွၵ်ႈမိူင်းၵႂႃႇ ဝႃႈၸိူင်ႉၼႆၶႃႈ သူင်ႇပွၵ်ႈၶိုၼ်းမိူင်းႁႄႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ႁႅဝ်ၵေႃႈ လႆႈႁူႉဝႃႈ ဢၼ်ပဵၼ်ၵူၼ်းၼႂ်းၸုမ်းၶဝ်ၼႆႉၶႃႈၼေႃႈ မၢင်ၸိူဝ်းၵေႃႈ ႁဵတ်းၵၢၼ်ၵၢင် ပိူၼ်ႈႁွင်ႉဝႃႈၸိူင်ႉႁိုဝ် บาร์โฮส ၼႆၼၼ်ႉၶႃႈၼႃႇ ၽူႈၸၢႆးႁဵတ်းၵၢၼ်ၼႂ်းသႅင်ႇမူၼ်ႈသိူဝ်းဝႃႈ သင်ဝႃႈၸိူဝ်းၼႆႉႁႄႉၼႆၶႃႈ။ ဢေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းၵႂႃႇတူၺ်းတီႈလိုဝ်ႈတီႈသဝ်းတီႈယူႇၼႆၶႃႈၼႃႇ မၢင်ၸိူဝ်းၵေႃႈ ငိူင်ႉပၢႆႈဝႆႉႁႄႉၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တေၵပ်းသၢၼ်ၵၼ်သေ တေၸွမ်းႁႃတူဝ် ႁႅဝ်ၵေႃႈ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉတႄႉၵေႃႈၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ ထႆးၼိဝ်း ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ထႅင်ႈယဝ်ႉၶႃႈၼေႃႈ သရေႇၼႃႈတႃၸိုဝ်ႈသဵင် ပီႈၼွင်ႉတႆးၼႆႉၵေႃႈဝႃႈလႄႈဝႃႈ ၵွပ်ႈပိူဝ်ႈဝႃႈ ၶၢဝ်ႇလၢႆလၢႆဢၼ် ပိူၼ်ႈသႂ်ႇႁူဝ်ၶေႃႈမၼ်းဝႃႈ แก๊งไทยใหญ่ ၼႆၵမ်းလဵဝ်ဝႃႈ ပီႈၼွင်ႉ ႁဝ်းမႃးပဵၼ်ၵဝ်ႈသၢမ်တူဝ်ၼႆဝႃႈၼႆၼႃႇ แก๊งไทยใหญ่ ၵဝ်ႈသၢမ်တူဝ်ၼႆၶႃႈဝႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၶႃႈၼေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးႁႅင်းၵၢၼ်ယၢၼ်မိူင်းၼႆၵေႃႈ မၼ်းပေႃးၵပ်းၵိၼ်းယူႇလၢႆလၢႆၾၢႆႇဢေႃႈၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၵၢၼ်ႁႃၵိၼ်လဵင်ႉတွင်ႉ လွင်ႈငဝ်းလၢႆးပၢႆးမၢၵ်ႈမီး လွင်ႈဝတ်းလွင်ႈဝႂ် ဝတ်းဝႂ်ၵေႃႈ ဢမ်ႇပႆႇလႆႈတေႃႇၵၼ်ၶႃႈၼႃႇ။ မၢင်ၵေႃႉၵေႃႈဝႃႈ ဢူဝ်း ဢၼ်တီႈမၼ်းလႆႈယူႇဝၢၼ်ႈမိူင်းတီႈၵတ်းယဵၼ်ၶႃႈၼေႃႈ ၸၢင်ႈႁဵတ်းၵိၼ်ႁႃၵိၼ်လဵင်ႉတွင်ႉ ႁဵတ်းၵၢၼ်ႁေၼေႃႈ မီးၵၢၼ်မီးငၢၼ်းႁဵတ်း မီးတီႈယူႇတီႈၵိၼ်ၼႆ သမ်ႉပေႃးၵၢမ်ႇလီၵႃႈႁိုဝ်ယဝ်ႉၼေႃႈ။ သမ်ႉမႃးသၢင်ႈလွင်ႈသုၵ်ႉသၵ်ႉဢူၼ်ႈဢႃႈၼႆၼႆႉ ပေႃးဝႃႈမၼ်းပဵၼ်ၸိူင်ႉၼႆယဝ်ႉၼႆ ၵူၼ်းတီႈဢၼ်ႁဵတ်းၽိတ်းၼၼ်ႉ ၺႃးၵူၺ်းဢမ်ႇၵႃးၶႃႈၼေႃႈ မၼ်းၵေႃႈတိူဝ်ႉပႃး သရေႇၼႃႈတႃၶွင်ၵူၼ်း မိူၼ်ၸိူင်ႉဝႃႈ ပေႃးဝႃႈတႆးၼႆၵေႃႈ မၼ်းၵေႃႈတိူဝ်ႉၶိုၵ်ႉပႃးသရေႇၼႃႈတႃသဵင်ႈမူတ်းဢေႃႈၶႃႈၼေႃႈ။ မိူၼ်ၼင်ႇတေၵႂႃႇႁႃၵၢၼ်ႁႃငၢၼ်းႁႃႉ ၵႂႃႇၵပ်းသိုပ်ႇၵပ်းသၢၼ်ႁႃႉ လႄႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ဢၼ်ၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈတႄႉၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ် ၵႂႃႇလႆႈမႃးလႆႈၵေႃႈ ဢဝ်ဝတ်းဝႂ် ဢၼ်သႂ်ႇထူင်သႂ်ႇထူင် ၵႂႃႇၸွမ်းယူႇတႃႇသေႇၶႃႈၼေႃႈ။ ပေႃးဝႃႈပိူၼ်ႈထတ်းမႃးၼႆၵေႃႈ တေၸၢင်ႈလႆႈဢဝ်ဝတ်းဝႂ်ၼႄပိူၼ်ႈႁႂ်ႈၼႆၶႃႈၼႃႇ။ ႁႅဝ်ၵေႃႈ ၶတ်းၸႂ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈၶႃႈၼေႃႈ။ ပေႃးဝႃႈပိူၼ်ႈၵူတ်ႇထတ်းမႃးၼႆၵေႃႈ တေၸၢင်ႈလႆႈၼႄပိူၼ်ႈႁေ တေဢမ်ႇထုၵ်ႇၺႃးဢဝ်တၢင်းၽိတ်းႁႂ်ႈၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။